မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၺႃးၶႃႈ ၸၢႆးၼုမ်ႇၼႆႉၶႃႈ တၢင်းၶျွင်ႈတႆးမူဝ်ႇတႄႇလ်ၶျႅၼ်ႇၼႄႇလ်ၼႆႉၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ ၶႃႈၶဝ်တေမႃးလၢတ်ႈၼႄ တၢင်းႁူႉ လႄႈၵေႃႈ လႅၵ်ႈပဵၼ်ႇတၢင်းႁူႉ ၵဵဝ်ႇလူၺ်ႈလွင်ႈ ထပဵၼ်းဝၢၼ်ႈသီလိူင် ၵပ်းထပဵၼ်းဝၢၼ်ႈသီၼမ်ႉငိုၼ်းၼၼ်ႉၶႃႈၼေႃႈ။ တီႈမိူဝ်ႈၶလိပ်ႉၵွၼ်ႇၼႃႈၼႆႉ ၶႃႈၶဝ်လႆႈလၢတ်ႈဝႆႉ ၼႂ်းလွင်ႈၶွင် ယွၼ်းမီးထပဵၼ်းဝၢၼ်ႈသီလိူင် လိုဝ်ဝႃႈ ၵၢၼ်ၶေႃမီးထပဵၼ်းဝၢၼ်ႈ တီႈႁဝ်းမီးႁိူၼ်းပဵၼ်ၶွင်တူဝ်ၵဝ်ႇ သမ်လပ်းပီႈၼွင်ႉတီႈပဵၼ်ၵူၼ်းထႆး လႄႈၵေႃႈ လုၵ်ႈလၢၼ်တီႈလႆႈပတ်ႉထႆးၶႃႈၼေႃႈ။ တေမီးယူႇမၢင်ၵေႃႉၶႃႈ လႆႈၶဝ်ႈၵႂႃႇသွပ်ႇထၢမ်တီႈဢမ်းၽိူဝ်းၼႆႉၶႃႈၼေႃႈ ၼႂ်းလွင်ႈၶွင်ထပဵၼ်းဝၢၼ်ႈသီလိူင် ၵပ်းထပဵၼ်းဝၢၼ်ႈသီၼမ်ႉငိုၼ်းၼႆႉၶႃႈ။ ဢၼ်တီႈပဵၼ်ထပဵၼ်းဝၢၼ်ႈသီလိူင် ၵပ်းသီၼမ်ႉငိုၼ်းၼႆႉ မၼ်းပဵၼ်ႁိုဝ်ၼႆႉၶႃႈၼေႃႈ။ သင်ဝႃႈႁဝ်းၵႂႃႇၶေႃလဵၵ်ႈထီႈဝၢၼ်ႈသီၼမ်ႉငိုၼ်းၼႆႉၶႃႈၼေႃႈ သင်ဝႃႈပေႃႈမႄႈႁဝ်းတီႈဢၼ်ဢမ်ႇလႆႈပတ်ႉပရႃႉၸႃႇၸူၼ်းၼၼ်ႉၼႆႉၶႃႈၼႃႇ တေယၢႆႉၶဝ်ႈမႃးၼႂ်းဝၢၼ်ႈလဵၵ်ႈထီႈၶွင်ႁဝ်းၼႆႉၶႃႈၼေႃႈ။ ၵမ်းၼႆႉတေမီးၸိုဝ်ႈယူႇၼႂ်းထပဵၼ်းဝၢၼ်ႈသီၼမ်ႉငိုၼ်းႁႃႉ သီလိူင်ၼႆႉၶႃႈၼေႃႈ။ မၼ်းမီးၶမ်းထၢမ်ၶဝ်ႈမႃးၸိူင်ႉၼႆ လႄႈၵေႃႈ ပိူၼ်ႈၵေႃႈၶဝ်ႈၵႂႃႇထၢမ်ၵၼ်ၵေႃႈ မၼ်းၵေႃႈမီးတင်းၼမ်ယူႇၼႆႉၶႃႈၼေႃႈ။ ၶႃႈၶဝ်ၵေႃႈတေလႆႈႁဵတ်းၶလိပ်ႉဢွၵ်ႇမႃးပၼ် ႁႂ်ႈပီႈၼွင်ႉၶဝ်ပေႃးလႆႈႁူႉ တွၼ်ႈတႃႇၶလိပ်ႉၼႆႉၼႆႉၶႃႈၼေႃႈ။ ထႃႈပဵၼ်ပတ်ႉၽိုၼ်ႉထီႈသုင် လိုဝ်ဝႃႈ ပတ်ႉသီၶဵဝ်ၶွပ်ႇလႅင် တီႈဢၼ်ပီႈၼွင်ႉၶဝ်ထိုဝ်ဝႆႉၶႃႈၼေႃႈ တီႈပဵၼ်ပတ်ႉၶျူမ်းၽူးၼၼ်ႉၶႃႈၼေႃႈ တီႈပဵၼ်လဵၵ်ႈ 6 တၢင်းၼႃႈၼၼ်ႉၶႃႈၼႃႇ บุคคลบนพื้นที่สูง ႁႃႉ ชุมชนบนพื้นที่สูง ႁႃႉ ၸိူင်ႉၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈလႆႈယၢႆႉၶဝ်ႈၼႂ်းထပဵၼ်းဝၢၼ်ႈၶွင်လုၵ်ႈတီႈၵႂႃႇၶေႃမႂ်ႇၼၼ်ႉၼႆႉၶႃႈၼေႃႈ ၵေႃႈတေမီးၸိုဝ်ႈယူႇၼႂ်းထပဵၼ်းဝၢၼ်ႈသီလိူင်ၼႆႉၶႃႈ။ သမ်လပ်းၵူၼ်းတီႈဢမ်ႇၸႂ်ႈပဵၼ်ပတ်ႉပရႃႉၸႃႇၸူၼ်းၼႆႉၶႃႈၼေႃႈ သမ်လပ်းတီႈပဵၼ်လုၵ်ႈပဵၼ်လၢၼ် တီႈပဵၼ်ၵူၼ်းထႆး ၵေႃႈတေမီးၸိုဝ်ႈယူႇၼႂ်းထပဵၼ်းဝၢၼ်ႈသီၼမ်ႉငိုၼ်း ပဵၼ်ဝၢၼ်ႈလဵၵ်ႈထီႈလဵဝ်ၵၼ် ရႁတ်ႉဝၢၼ်ႈလဵဝ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေတႅၵ်ႇတၢင်ႇၵၼ် တူင်ႇတီႈဝႃႈ ထပဵၼ်းဝၢၼ်ႈသီလိူင် ၵပ်းသီၼမ်ႉငိုၼ်းၼႆႉၶႃႈၼေႃႈ။ သမ်လပ်းထပဵၼ်းဝၢၼ်ႈသီလိူင်ၵေႃႈ တွၼ်ႈတႃႇပီႈၼွင်ႉ လိုဝ်ဝႃႈပေႃႈမႄႈႁဝ်းတီႈပဵၼ်လဵၵ်ႈ 6 လဵၵ်ႈ 7 ၼႆႉၶႃႈၼေႃႈ လဵၵ်ႈ 7 ၵေႃႈပဵၼ်လုၵ်ႈၶွင်လဵၵ်ႈ 6 ၼႆႉၶႃႈၼေႃႈ တီႈၽိူမ်ႈၸိုဝ်ႈၶဝ်ႈၼႂ်းထပဵၼ်းဝၢၼ်ႈသီလိူင် တီႈယင်းပႆႇမီးသၼ်ၸၢတ်ႈထႆးတိူဝ်ႉၼႆႉၶႃႈၼေႃႈ။ သင်ဝႃႈၵမ်းၼႆႉ လုၵ်ႈဢွၼ်ႇတီႈပဵၼ်လဵၵ်ႈ 7 ၼၼ်ႉ လႆႈသၼ်ၸၢတ်ႈထႆးၸွမ်းပေႃႈမႄႈ တီႈယူႇၼႂ်းထပဵၼ်းဝၢၼ်ႈသီလိူင်ၶႃႈၼေႃႈ ၵေႃႈတေပိၼ်ႇဢဝ်မႃးဢပ်ႉတဵတ်ႉၶဝ်ႈၼႂ်းထပဵၼ်းဝၢၼ်ႈပဵၼ်သီၼမ်ႉငိုၼ်းၼႆႉၶႃႈ။ ဢၼ်ၼႆႉၵေႃႈ ထပဵၼ်းဝၢၼ်ႈသီၼမ်ႉငိုၼ်းၵေႃႈ မိူၼ်ပဵၼ်ဝႃႈပဵၼ်ၵူၼ်းတီႈမီးသၼ်ၸၢတ်ႈထႆးယူႇၼႆႉၶႃႈၼေႃႈ။ လႄႈၵေႃႈ ထပဵၼ်းဝၢၼ်ႈသီၼမ်ႉငိုၼ်းၼႆႉ တေမီးထႅင်ႈဢၼ်ၼိုင်ႈ ၵေႃႈၶိုဝ်းတေပဵၼ်လဵၵ်ႈ 8 တီႈၶဝ်ႁွင်ႉဝႃႈ ต่างด้าวถาวร ၼႆႉၶႃႈၼေႃႈ။ ၵေႃႈတီႈၶဝ်ႁွင်ႉဝႃႈ ၵၢၼ်ၶေႃမီးสถานะต่างด้าว ၼႆႉၶႃႈၼေႃႈ တီႈဢၼ်ပိူၼ်ႈပိုတ်ႇႁပ်ႉယူႇမိူဝ်ႈလဵဝ်ၼႆႉၶႃႈ တွၼ်ႈတႃႇလဵၵ်ႈ 6 လႄႈၵေႃႈလဵၵ်ႈ 089 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လဵၵ်ႈသီၼမ်ႉငိုၼ်းၵေႃႈ သႃမၢတ်ႈႁပ်ႉလဵၵ်ႈ 8 ဢၼ်ၼႆႉၶဝ်ႈလႆႈမိူၼ်ၵၼ်ၼႆႉၶႃႈၼေႃႈ။ တေမီးၸိုဝ်ႈယူႇၼႂ်းထပဵၼ်းဝၢၼ်ႈသီၼမ်ႉငိုၼ်းမိူၼ်ၵၼ်ၼႆႉၶႃႈ။ ဢေႃႈၶႃႈ ထႅင်ႈဢၼ်ၼိုင်ႈၵေႃႈၶိုဝ်း တီႈလုၵ်ႈဢွၼ်ႇၵိူတ်ႇမႃးမႂ်ႇ တီႈပဵၼ်လုၵ်ႈလဵၵ်ႈ 6 ၶႃႈၼေႃႈ။ သင်ဝႃႈပေႃႈမႄႈၼႆႉ ဢမ်ႇမီးၼႂ်းဝႂ်ၶွပ်ႈၶူဝ်းၼၼ်ႉယဝ်ႉ လႄႈၵေႃႈမီးၸိုဝ်ႈယူႇၼႂ်းထပဵၼ်းဝၢၼ်ႈသီလိူင် လုၵ်ႈဢွၼ်ႇၵိူတ်ႇမႃးၵေႃႈ ၽိူမ်ႈၸိုဝ်ႈၶဝ်ႈယူႇၼႂ်းထပဵၼ်းဝၢၼ်ႈသီလိူင်ၼၼ်ႉလႆႈၼႆႉၶႃႈၼေႃႈ။ ဢမ်ႇတွင်ႈဢဝ်ၵႂႃႇၶဝ်ႈၼႂ်းဝႂ်ၶွပ်ႈၶူဝ်းၼႆႉၶႃႈၼေႃႈ။ ပေႃးဝႃႈပေႃႈမႄႈဢမ်ႇလႆႈယူႇၼႂ်းၶွပ်ႈၶူဝ်းၼၼ်ႉၼေႃႈ မၢင်ၵေႃႉၵေႃႈလႆႈယၢႆႉဢွၵ်ႇၸၢၵ်ႇဝႂ်ၶွပ်ႈၶူဝ်း ၵႂႃႇယူႇၸွမ်းလုၵ်ႈၸွမ်းလၢၼ်တီႈမီးဝၢၼ်ႈလဵၵ်ႈထီႈ ၸွမ်းၸိူဝ်းၼႆႉၶႃႈၼေႃႈ ၵေႃႈတေမီးၸိုဝ်ႈယူႇၼႂ်းထပဵၼ်းဝၢၼ်ႈသီလိူင်ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈသိုပ်ႇၼိူင်ႈမႃးၸၢၵ်ႇတီႈၶႃႈလၢတ်ႈမိူဝ်ႈၵွၼ်ႇၼၼ်ႉၼႆႉၶႃႈၼေႃႈ ၼႂ်းလွင်ႈၶွင်ၵၢၼ်ၶေႃထပဵၼ်းဝၢၼ်ႈသီလိူင် ၵၢၼ်ၶေႃထပဵၼ်းဝၢၼ်ႈသီၼမ်ႉငိုၼ်းၼႆႉၶႃႈၼေႃႈ။ ၼႆႉၵေႃႈတေမႃးလၢတ်ႈၼႄဝႃႈ သီလိူင်ႁႃႉ သီၼမ်ႉငိုၼ်း မၼ်းတေတႅၵ်ႇတၢင်ႇၵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေမႃးသပ်းလႅင်းၼႄမွၵ်ႈၵႃႈၼႆႉၵွၼ်ႇၼႆႉၶႃႈ။ ၵေႃႈၼႆႉၵေႃႈပဵၼ်ၶေႃႈမုၼ်းဢိတ်းၼိုင်ႈၼႆႉၶႃႈၼေႃႈ။ လိူၼ်ၼႆႉၵေႃႈ ၶႃႈၶဝ်လႆႈထမ်းၶလိပ်ႉမႃးထိုင်ဢိတ်းၼိုင်ႈ ပေႃးဝႃႈၵၢၼ်ၶႃႈၶဝ်ၵေႃႈႁႂ်ႈသုၵ်းဝႆႉဢိတ်းၼိုင်ႈၼႆႉၶႃႈၼေႃႈ။ ၼႆႉၵေႃႈတေပဵၼ်ၶလိပ်ႉသူင်ႇထၢႆႉတွၼ်ႈတႃႇပီ 2565 ၼႆႉၼႆႉၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေယွၼ်းၵႂႃႇၵွၼ်ႇၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉ လႄႈၵေႃႈယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ပီမႂ်ႇၸွမ်းၼႆႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။